သင်ၸိူဝ်ႉဝႃႈ ပဵၼ်ၸဝ်ႈဢရိယႃႇ ပဵၼ်သေႃးတႃႇပၢၼ်ႇယဝ်ႉၼႆ ပဵၵ်ႉသမ်ႉဝႃႈ လႆႈတၢႆႁူင်တၢႆၸႃႉ ပဵၵ်ႉသမ်ႉဝႃႈ ပဵၼ်ၽေးၵိုင်ႉၵၢင်ႉသေလႄႈတၢႆၵေႃႈ တေဢမ်ႇတူၵ်းတီႈႁၢႆႉၸႃႉၼႆၶႃႈဝႃႈၼႃႇ။ ႁဝ်းမႃးထွမ်ႇတူၺ်း ၶေႃႈၵႂၢမ်းပုတ်ႉထၸဝ်ႈဢၼ်ၼႆႉတူၺ်းၶႃႈၼႃႇ။ သေႃးတႃႇပၢၼ်ႇပုၵ်ႉၵူဝ်ႇ ပဵၼ်ၵူၼ်းၸိူင်ႉႁိုဝ် လၢႆးတီႈသၢမ်။ မႃးၼႂ်း တုတိယမႁႃႇၼႃႇမသုတ်ႉတ မႁႃႇဝႃႇရ သမ်ႇယုတ်ႉတၼိၵႃႇယ။ မိူဝ်ႈပွၵ်ႈၼိုင်ႈ ပုတ်ႉထၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈဝတ်ႉၼိၵရေႃးထ မိူင်းၵပိလဝတ်ႉ တိူင်းသၵ်ႉၵ။ မိူဝ်ႈၼၼ်ႉ ၶုၼ်သႃႇၵီႇ ၸိုဝ်ႈဝႃႈ မႁႃႇၼႃႇမ ၶဝ်ႈမိူဝ်းထူပ်းပုတ်ႉထၽြႃးပဵၼ်ၸဝ်ႈႁဝ်း ထိုင်တီႈသဝ်းသေ ဝႆႈသႃလီငၢမ်းယဝ်ႉ ၼင်ႈလူင်းတီႈဢၼ်သၢင်ႇထုၵ်ႇတီႈၼိုင်ႈယူႇ။ ၵမ်းၼၼ်ႉ မၼ်းၸဝ်ႈၸင်ႇဝႆႈလဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်းဝႃႈ ၵႅၼ်ႇၸဝ်ႈႁဝ်းတီႈၶႃႈ မိူင်းၵပိလဝတ်ႉၼႆႉ မၢၵ်ႈမီးၶိုၼ်ႈယႂ်ႇႁိူဝ်ႈႁိူင်းတႄႉတႄႉတီႈၶႃႈ။ ၵူၼ်းၵေႃႈၵိုၼ်းမီးလၢႆၸၢဝ်းၶိူဝ်းဝႆႉတီႈၶႃႈဢေႃႈ။ သဵၼ်ႈတႃႈသၢႆတၢင်း ၸဵမ်ပွၵ်ႉၵိဝ်ႇၵုမ်ႇထူၼ်ႈလီငၢမ်းတႄႉတႄႉၶႃႈဢေႃႈ။ ဝၢႆးသေလႆႈထူပ်းႁၼ်ၵႅၼ်ႇၸဝ်ႈႁဝ်းလႄႈ သင်ႇၶႃႇၸဝ်ႈႁဝ်းၶဝ် ဢၼ်ႁဵတ်းႁႂ်ႈႁႅင်းၸႂ်ၶႃႈတၵႃႇၸဝ်ႈႁဝ်း တိူဝ်းတွၼ်းၶိုၼ်ႈမႃးၼၼ်ႉ ၽိူဝ်ႇထိုင်တၢင်းၶမ်ႈမႃး ၽွင်းၶႃႈတၵႃႇႁဝ်းၶဝ် ၶဝ်ႈမိူဝ်းၼႂ်းမိူင်းၼၼ်ႉ လႆႈထူပ်းႁၼ်ၸၢင်ႉလႂ် လေႃႉမႃႉလႂ် လေႃႉဝူဝ်းလႂ် ၵူၼ်းၸိူဝ်းဢၼ်ၵႂႃႇမႃးသူၼ်းသိၼ်သၢၼ်ယူႇၼၼ်ႉၼႆ ႁဵတ်းဢဝ်သတိၶႃႈတၵႃႇႁဝ်း ဢၼ်ပၵ်းၸႂ်ၼိမ်ဝႆႉတီႈၵႅၼ်ႇၸဝ်ႈႁဝ်းလႄႈ သင်ႇၶႃႇၸဝ်ႈႁဝ်းၶဝ်ၸိူဝ်းၼၼ်ႉၼႆၵေႃႈ လုတ်ႈဢွၵ်ႇၵႂႃႇပႅတ်ႈၵမ်းလဵဝ်ယူႇတီႈၶႃႈဢေႃႈ။ ၵႅၼ်ႇၸဝ်ႈႁဝ်းတီႈၶႃႈ ၵမ်းၼၼ်ႉ ၶႃႈတၵႃႇႁဝ်းၶဝ် ဝူၼ်ႉမႅၼ်ႈဝႃႈ ၽွင်းၸႂ်ပိဝ်လူင် လိုမ်းသတိပႅတ်ႈတီႈၽြႃးပဵၼ်ၸဝ်ႈလႄႈ သင်ႇၶႃႇၸဝ်ႈသေ လႆႈတၢႆၵႂႃႇ မိူဝ်ႈၽွင်းတိုၵ်ႉလူင်လိုမ်းတူဝ် တိုၵ်ႉမဝ်မၢင်တူဝ်ယူႇၼၼ်ႉၼႆၸိုင် ၵဝ်တေႁွတ်ႈၵႂႃႇတီႈလႂ်ၼေႃႈ၊ ၽဝၸၢတ်ႈၼႃႈၵဝ်တေပဵၼ်ႁိုဝ်ၼေႃႈၼႆ ၶႃႈတၵႃႇႁဝ်း ဝူၼ်ႉမႅၼ်ႈၼင်ႇၼႆယူႇၶႃႈဢေႃႈ။ ၵမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇပူင်လၢတ်ႈဝႃႈ ယႃႇပေၵူဝ်ယဝ်ႉ မႁႃႇၼႃႇမဢိူၺ်း၊ ယႃႇပေၵူဝ်ယဝ်ႉ မႁႃႇၼႃႇမဢိူၺ်း။ တၢင်းတၢႆၸဝ်ႈႁဝ်းၼႆႉ ဢမ်ႇတူၵ်းတႅမ်ႇယဝ်ႉ၊ တၢင်းတၢႆၸဝ်ႈႁဝ်း ဢမ်ႇႁၢႆႉၸႃႉတႅမ်ႇယေႃႈယဝ်ႉ မႁႃႇၼႃႇမဢိူၺ်း။ ဢရိယႃႇသႃႇဝၵၸဝ်ႈ ဢၼ်မီးထမ်းတြႃးသီႇယိူင်ႈၼႆႉ တဵမ်ထူၼ်ႈယဝ်ႉၼၼ်ႉ တၵ်းတေၼွမ်းၵႂႃႇၸူးၼိပ်ႉပၢၼ်ႇယူႇ၊ တၵ်းတေၸၢႆႉၵႂႃႇၸူးၼိပ်ႉပၢၼ်ႇယူႇ၊ တၵ်းတေၵိူင်းၸူးၼိပ်ႉပၢၼ်ႇၵမ်းသိုဝ်ႈယူႇ။ ထမ်းတြႃးသီႇယိူင်ႈဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ မႁႃႇၼႃႇမဢိူၺ်း။ ဢရိယႃႇသႃႇဝၵၸဝ်ႈၼၼ်ႉ ပေႃးပဵၼ်ၼင်ႇၼႆ။ ၼိုင်ႈ ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ယင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းပုတ်ႉထၽြႃးပဵၼ်ၸဝ်ႈဝႃႈ ၵွပ်ႈလွင်ႈတၢင်းၼင်ႇၼႆလႄႈ ပုတ်ႉထၽြႃးပဵၼ်ၸဝ်ႈၼၼ်ႉ ပဵၼ်ၽူႈႁၢင်ႇၵႆၵိလေႇသႃႇ ပဵၼ်သမ်ႇမႃႇသမ်ႇပုတ်ႉထ ၽူႈႁူႉၸႅင်ႈထမ်းတြႃးဢဝ်ႁင်းၵူၺ်း ပဵၼ်ၽူႈမီးတၢင်းႁူႉလႄႈတၢင်းတိုဝ်းၵမ်တဵမ်ထူၼ်ႈ ပဵၼ်ၽူႈယေႃးၶိင်းၵႂႃႇယဝ်ႉလီငၢမ်း ပဵၼ်ၽူႈႁူႉၸႅင်ႈလူၵ်ႈလေႃးၵ ပဵၼ်ၽူႈမေႃပိုၵ်ႉၽိုၵ်းသင်ႇသွၼ်ၵူၼ်း ဢၼ်ၵိုင်ႇပိုၵ်ႉၽိုၵ်းသင်ႇသွၼ်လႆႈ ဢမ်ႇမီးၽႂ်တႅၵ်ႈမိူၼ်လႆႈ ပဵၼ်သြႃႇၶူးသွၼ်ၽီသၢင်လႄႈၵူၼ်းတင်းလၢႆ ပဵၼ်ၽူႈႁူႉၽူႈတိုၼ်ႇ ၽူႈၸိုၼ်ႈသွင်ႇၸွမ်းထမ်းတြႃး ပဵၼ်ၽူႈလူင်ႉလႅၼ်ႇၵတ်ႉၶႅၼ်ႇၽၢႆႇပၺ်ႇၺႃႇ လႄႈၸႅၵ်ႇၽႄထမ်းတြႃးသေ သင်ႇသွၼ်ဝေႇၼေႇယသတ်ႉတဝႃႇၼင်ႇၼႆ။ သွင် ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ယင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းထမ်းတြႃးပုတ်ႉထၽြႃးပဵၼ်ၸဝ်ႈၼၼ်ႉဝႃႈ ထမ်းတြႃးၸဝ်ႈၼၼ်ႉ ပဵၼ်ထမ်းတြႃးဢၼ်ပုတ်ႉထၽြႃးပဵၼ်ၸဝ်ႈႁေႃးဝႆႉလီလီငၢမ်းငၢမ်းယဝ်ႉ ပဵၼ်ထမ်းတြႃးဢၼ်ၽူႈထွမ်ႇငိၼ်းလဵပ်ႈႁဵၼ်းလႄႈတိုဝ်းၵမ်ႁဵတ်းၸွမ်းၶဝ် ႁူႉႁၼ်ထၢင်ႇၸႅင်ႈလႆႈဢဝ်ႁင်းၵူၺ်းၽႂ်မၼ်း ပဵၼ်ထမ်းတြႃးဢၼ်တိုဝ်းၵမ်ႁဵတ်းၸွမ်းလႆႈလႄႈ ပၼ်ၼမ်ႉတွၼ်းၽွၼ်းလီ တေႃႇၵေႃႉဢၼ်တိုဝ်းၵမ်ႁဵတ်းၸွမ်းၶဝ် ဢမ်ႇလိူၵ်ႈမိုဝ်ႉလိူၵ်ႈၶၢဝ်းယၢမ်း ပဵၼ်ထမ်းတြႃးဢၼ်ၵိုင်ႇလၢတ်ႈၼႄၸိူဝ်းပိူၼ်ႈဝႃႈ သူဢွၼ်ၵၼ်မႃးတိုဝ်းၵမ်မႃးႁဵတ်းၸွမ်းတူၺ်းလႄႈ ပဵၼ်ထမ်းတြႃးဢၼ်ၵိုင်ႇလီၼွမ်းသႂ်ႇတီႈတူဝ်သႂ်ႇၸႂ် ပဵၼ်ထမ်းတြႃးဢၼ်ၽူႈႁူႉလႆႈၶဝ် ၸၢင်ႈႁူႉလႆႈဢဝ်ႁင်းၽႂ်ႁင်းမၼ်းၼင်ႇၼႆ။ သၢမ် ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ယင်ႇလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼိူဝ်သင်ႇၶႃႇပုတ်ႉထၽြႃးပဵၼ်ၸဝ်ႈဝႃႈ သႃႇဝၵသင်ႇၶႃႇပုတ်ႉထၽြႃးပဵၼ်ၸဝ်ႈၼၼ်ႉ ပဵၼ်ၽူႈၵၢင်ႉ ပဵၼ်ၽူႈတိုဝ်းၵမ်လီငၢမ်းယဝ်ႉ ပဵၼ်ၽူႈတိုဝ်းၵမ်သိုဝ်ႈယူဝ်းလီငၢမ်းယဝ်ႉ ပဵၼ်ၽူႈတိုဝ်းၵမ်ထုၵ်ႇမႅၼ်ႈၸွမ်းထမ်းတြႃး တႃႇဢွၵ်ႇပူၼ်ႉတုၵ်ႉၶယဝ်ႉ ပဵၼ်ၽူႈတိုဝ်းၵမ်ၵိုင်ႇလီငၢမ်းယဝ်ႉ။ သႃႇဝၵပုတ်ႉထၽြႃးပဵၼ်ၸဝ်ႈ ၸိူဝ်းၼင်ႇဝႃႈၼႆႉ ပဵၼ်ပုၵ်ႉၵူဝ်ႇပႅတ်ႇၸဝ်ႈ ဢၼ်ၼပ်ႉႁဵတ်းပဵၼ်ၵူႈလႆႈသီႇၵူႈၼင်ႇၼႆ။ သႃႇဝၵပုတ်ႉထၽြႃးပဵၼ်ၸဝ်ႈၼၼ်ႉ ပဵၼ်ၸဝ်ႈဢၼ်ၵိုင်ႇထိူၵ်ႈႁပ်ႉဢဝ်ၶူဝ်းတွၼ်ႈ ဢၼ်ဢဝ်မႃးၸဵမ်တီႈၵႆ ပဵၼ်ၸဝ်ႈဢၼ်ၵိုင်ႇထိူၵ်ႈႁပ်ႉဢဝ်ၶူဝ်းတွၼ်ႈ ဢၼ်ႁၢင်ႈႁႅၼ်းဝႆႉတမ်းဝႆႉပုၼ်ႈတႃႇၶႅၵ်ႇ ပဵၼ်ၸဝ်ႈဢၼ်ၵိုင်ႇထိူၵ်ႈႁပ်ႉၶိူင်ႈလူႇၶူဝ်းတၢၼ်း ဢၼ်ယိူင်းၸူးတႃႇလႆႈၽွၼ်းလီမၼ်း ပဵၼ်ၸဝ်ႈဢၼ်ၵိုင်ႇထိူၵ်ႈၵူၼ်းတင်းၼမ်တင်းလၢႆၶဝ် ၼွမ်းဝႆႈသႃ ပဵၼ်ၸဝ်ႈဢၼ်ပဵၼ်တိူၵ်ႈလွၵ်းၼႃးၵုသူဝ်ႇၶွင်လူၵ်ႈလေႃးၵတင်းသဵင်ႈ ဢၼ်ဢမ်ႇမီးတိူၵ်ႈလွၵ်းၼႃးလႂ်ၶိုၵ်ႉတွၼ်းလိူဝ်ၼႆႉၼင်ႇၼႆ။ သီႇ ပဵၼ်ၽူႈမီးသိၼ်တဵမ်ထူၼ်ႈ ၸၼ်ႉသႅၼ်းဢၼ်ဢရိယႃႇၶဝ်ၸဝ်ႈႁၢၼ်ႉၸႂ်ၸွမ်း ဢမ်ႇၶၢတ်ႇ ဢမ်ႇပွင်ႇ ဢမ်ႇလၢင်ႇ ဢမ်ႇလၢႆး ပဵၼ်သိၼ်ဢၼ်လွတ်ႈၵၢင်းယၢၼ်တၼ်ႇႁႃႇ၊ ပဵၼ်သိၼ်ဢၼ်ၸဝ်ႈၽူႈႁူႉၶဝ်ယွင်ႈယေႃး၊ ပဵၼ်သိၼ်ဢၼ်ဢမ်ႇလႆႈၶၢမ်ႇတၢင်းတိတ်ႉထိလုပ်ႈၵမ် ဢမ်ႇၼပ်ႉသွၼ်ၽိတ်းၽူၼ် လႄႈ ပဵၼ်သိၼ်ယိူင်းၸူးသမႃႇထိယဝ်ႉ။ ၸဝ်ႈမႁႃႇၼႃႇမဢိူၺ်း၊ ပိူင်တႅၵ်ႈမၼ်းသမ်ႉ တႅၵ်ႈမိူၼ်တူၼ်ႈမႆႉ ဢၼ်ၼွမ်းၵႂႃႇၸူးၼႃႈတၢင်းဢွၵ်ႇ ၸၢႆႉၵႂႃႇၸူးၼႃႈတၢင်းဢွၵ်ႇ ၵိူင်းၵႂႃႇၸူးၼႃႈတၢင်းဢွၵ်ႇၼၼ်ႉ ပေႃးပိူၼ်ႈတႅပ်းငဝ်ႈမၼ်းၼႆ တူၼ်ႈမႆႉၼၼ်ႉ တေလူမ်ႉၵႂႃႇတၢင်းလႂ်လႄႈလႃႇ။ လူမ်ႉၵႂႃႇတၢင်းၼႃႈတၢင်းဢွၵ်ႇၵူၺ်းၶႃႈဢေႃႈ။ မႁႃႇၼႃႇမဢိူၺ်း၊ ၶေႃႈၼႆႉၼႆၵေႃႈ တေႃႇမိူၼ်ၼၼ်ၵူၺ်းၼင်ႇၵဝ်ႇ။ ဢရိယႃႇသႃႇဝၵ ဢၼ်မီးထမ်းတြႃးသီႇယိူင်ႈၼႆႉ တဵမ်ထူၼ်ႈၼၼ်ႉ တၵ်းတေၼွမ်း တေၸၢႆႉ တေၵိူင်းၵႂႃႇၸူးၼိပ်ႉပၢၼ်ႇ ၽၢႆႇလဵဝ်ၵမ်းသိုဝ်ႈၵူၺ်းၼၼ်ႉယဝ်ႉ။